ၶုၼ်သႃႇလႄႈၵဝ်ၶႃႈ ပုၵ်ႈ 15 တွၼ်ႈ သၢႆလႅင်းတၢင်းမုင်ႈမွင်း တႃႇလွင်ႈၵတ်းယဵၼ်။ ပဵၼ်မိူဝ်ႈၼႂ်းပီ 2012 လိူၼ်သႅပ်ႇထႅမ်ႇပႃႇၼၼ်ႉ ၵႂႃႇဢႅဝ်ႇၸဝ်ႈၶုၼ်သႅင် ၵေႃႉဢၼ်ပဵၼ်ဢဝ်ၸဝ်ႈၶုၼ်သႃႇ တီႈႁိူၼ်းမၼ်း ဢၼ်မီးတီႈတႃႈၵုင်ႈ ၵွပ်ႈဢမ်ႇလႆႈထူပ်းၵၼ်ႁိုင်ၼႃႇယဝ်ႉ။ ၸဝ်ႈၶုၼ်သႅင်ၼႆႉ မီးဢႃႇယု 72 ပီသေတႃႉၵေႃႈ လွင်ႈယူႇလီတိုၵ်ႉၶႅမ်ႉလႅပ်ႈယူႇ။ ၵွပ်ႈပိူဝ်ႈၵဝ်ၶႃႈမႃးဢႅဝ်ႇလႄႈ ႁပ်ႉတွၼ်ႈႁူမ်ႁူမ်ၸူမ်းၸူမ်းသေ ဢုပ်ႇဢူဝ်းၵၼ်ယူႇယဝ်ႉ။ တီႈၼႂ်းႁွင်ႈႁပ်ႉၶႅၵ်ႇမၼ်းၸဝ်ႈၼၼ်ႉ ဢဝ်ၶႅပ်းႁၢင်ႈၸဝ်ႈၵွၼ်းၸိူင်းတင်းၸဝ်ႈၶုၼ်သႃႇသေ ႁွႆႈဝႆႉ။ လၢတ်ႈၼႄၵဝ်ၶႃႈဝႃႈ တိုၼ်းဢဝ်ၵုင်ႇဢဝ်မုၼ်သေ ႁွႆႈဝႆႉၶႅပ်းႁၢင်ႈၽူႈဢွၼ်ႁူဝ်သွင်ၵေႃႉၼၼ်ႉတႃႇသေႇ ၼႆယဝ်ႉ။ သိုပ်ႇသေၼၼ်ႉ ၵဝ်ၶႃႈလၢတ်ႈၼႄၸဝ်ႈလုင်းလူင် လွင်ႈၶၢဝ်းတၢင်းပုၼ်ႈတႃႇလွင်ႈၵတ်းယဵၼ်သေ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ဢၼ်ၸဝ်ႈယွတ်ႈသိုၵ်းဢွၼ်ႁူဝ်ၽႅဝ်မႃးတီႈဝဵင်းၵဵင်းတုင် မိူဝ်ႈၼႂ်းပီ 2012 လိူၼ်မေႇၼၼ်ႉ သမ်ႉတင်းၵူၼ်းမိူင်းၵဵင်းတုင်ၶဝ်ၵေႃႈ ဢွၼ်ၵၼ်ႁူမ်ႁူမ်ၸူမ်းၸူမ်းႁပ်ႉတွၼ်ႈ RCSS/SSA ဢၼ်ၸဝ်ႈယွတ်ႈသိုၵ်းဢွၼ်ႁူဝ်မႃးၼၼ်ႉ ၸဝ်ႈလုင်းလူင်ၵေႃႈ ၶိုၼ်းလၢတ်ႈၼႄၵဝ်ၶႃႈၽၢင်ႁၢင်ႈၸိူင်ႉၼၼ်။ သင်ဝႃႈၸဝ်ႈၶုၼ်သႃႇလႆႈႁၼ်ၵႂႃႇၼႆ မၼ်းတေပဵၼ်ဢၼ်ၸူမ်းၸူမ်းသိူဝ်းသိူဝ်းတႄႉတႄႉဝႃႈဝႃႈ။ သမ်ႉလွင်ႈဢၼ်မၼ်းလႆႈႁၼ်ၸဝ်ႈၶိုၼ်းသႂ် ၶိုၼ်းတွပ်ႇလၢတ်ႈၶေႃႈထၢမ် ဢၼ်ၽူႈသိုဝ်ႇၶၢဝ်ႇထၢမ်ၸိူဝ်းၼၼ်ႉ သမ်ႉတင်းလႆႈႁူမ်ၸူမ်းၸွမ်း ၵွပ်ႈလႆႈႁၼ်ၶၢဝ်ႇ လုၵ်ႈၼွင်ႉတၢင်းလင်ၶဝ် ဢွၼ်ၵၼ်ႁူမ်ႈႁွမ်းၵၼ်သေ ႁဵတ်းပၢင်ၶုၵ်းၶူၼ်ႉဝူၼ်ႉထိုင်ၶွပ်ႈၶူပ်ႇ တႃႇႁူဝ်ပဝ်ႈလူင် SSRC ၸဝ်ႈၵွၼ်းၸိူင်း တီႈၶုမ်ပႃႇႁဵဝ်ႈမၼ်းၸဝ်ႈၸိူဝ်းၼၼ်ႉ။ ၽူႈၸဝ်ႈၸိူဝ်းဢၼ်လႆႈသဵင်ႈၵမ်သုတ်းမုၼ်ၵႂႃႇ ပုၼ်ႈတႃႇၸိူဝ်ႉၸၢတ်ႈၼၼ်ႉ ၵိုင်ႇလီယွင်ႈၵုင်ႇယေႃးမုၼ်ၶဝ်။ ႁူဝ်ပဝ်ႈၸဝ်ႈဢႃႇၼႃႇသိုၵ်း ဢူးၼေႇဝိၼ်းၼၼ်ႉ သဵင်ႈၵႂႃႇယဝ်ႉသေတႃႉၵေႃႈ ဢမ်ႇလႆႈၶၢမ်ႇတၢင်းယွင်ႈၵုင်ႇမုၼ်သေ ႁဵတ်းသၢင်ႈပၼ်ၸိူင်ႉၼင်ႇၼႆၵေႃႈ လၢတ်ႈၼႄယဝ်ႉ။ ၼႆႉပဵၼ်ၼင်ႇမိူၼ်ၵၼ်ၼႄဝႃႈ မၢၼ်ႈၶဝ်မီးလွင်ႈၼမ်ႉၸႂ်ၵႅပ်ႈၼၼ်ႉၼႆယဝ်ႉ။ ၵဝ်ၶႃႈသိုပ်ႇလၢတ်ႈၼႄ မိူဝ်ႈၽွင်း MTA ၸမ်တေဝၢင်းၶိူင်ႈ မိူဝ်ႈပီ 1995 လိူၼ်တီႇသႅမ်ႇပႃႇ 25 ဝၼ်းၼၼ်ႉ ၵဝ်ၶႃႈမီးတီႈငဝ်ႈၸိုင်ႈ MTA ႁူဝ်မိူင်း မီးဝႆႉတီႈၽၢႆႇၵပ်းသိုပ်ႇၼွၵ်ႈမိူင်းသေ ၸဝ်ႈၶုၼ်သႃႇႁႂ်ႈၵဝ်ၶႃႈ ႁွင်ႉဢဝ်ၶႅၵ်ႇၼွၵ်ႈမိူင်း တွၵ်ႉတႃႇထုၼ်းတဵင်းသေ လူင်းၵႂႃႇၼႂ်းမိူင်းထႆး။ မိူဝ်ႈလိူၼ်မႂ်ႇ လိူၼ်ၸၼ်ႇၼဝႃႇရီႇ ပီ 1996 ၼၼ်ႉ တပ်ႉသိုၵ်းမၢၼ်ႈတင်းတပ်ႉၸွပ်ႇၶၢဝ်ႇ လူင်ပွင်ၸိုင်ႈၶဝ်ၵေႃႈ ၶဝ်ႈမႃးၽႅဝ်ၸိူဝ်းၼၼ်ႉယဝ်ႉ။ ဝၢႆးလိုၼ်းမႃး ၸင်ႇလႆႈႁူႉတႄႉ ယႃႇႁႂ်ႈၵဝ်ၶႃႈလႆႈပႃး ၼႂ်းဢၼ် MTA ဝၢင်းၶိူင်ႈၼၼ်ႉၼႆယဝ်ႉ။ မိူၼ်ၼင်ႇၸိူဝ်းၼၼ်ႉသေ ၶုၼ်သႃႇႁွင်ႉဢဝ်ၸဝ်ႈၶိုၼ်းသႂ်တင်းပီႈသႅင်ၸိုၼ်ႈသေ ပွႆႇႁႂ်ႈၶႃႈငိုင်ႉဝႄႈတူဝ်ၶဝ်ႈၵႂႃႇယူႇၼႂ်းမိူင်းထႆးယဝ်ႉ။ သိုပ်ႇႁဵတ်းသၢင်ႈၵႂႃႇၼႃႈၵၢၼ်ၸိူဝ်ႉၶိူဝ်း ဢၼ်ၶႃႈပႃးၸႂ်ၼၼ်ႉၼႆၵေႃႈ ၸဝ်ႈလုင်းလူင်လၢတ်ႈၼႄၵဝ်ၶႃႈယဝ်ႉ။ ဝၢႆးသေၼၼ်ႉ လွင်ႈတၢင်းတင်းၼမ်ၵေႃႈ လႆႈဢုပ်ႇဢူဝ်းၵၼ်တင်းၸဝ်ႈလုင်းလူင်ယဝ်ႉ။ ၸဝ်ႈလုင်းလူင်ၵေႃႉဢၼ်မေႃႁၼ်ပၢႆးမၢၵ်ႈမီးၼၼ်ႉ သိုပ်ႇလၢတ်ႈသပ်းလႅင်းၼႄၵဝ်ၶႃႈဝႃႈ ဢိူင်ႇမႄႈႁွင်ႈသွၼ်မိူင်းထႆး တင်းႁူဝ်မိူင်းၼႆႉ ၵႆၵၼ် 20 ၵီႇလူဝ်ႇမီႇတႃႇၵူၺ်းလႄႈ ပွတ်းတွၼ်ႈလိၼ်ၼႆႉ ဝၢႆးၼႆႉ တေႁုၼ်ႈမုၼ်းၶိုၼ်ႈယႂ်ႇမႃး။ ပေႃးတၢင်းၵႃးႁၢႆးဝူၺ်း လုၵ်ႉတီႈမႄႈႁွင်ႈသွၼ်မိူင်းထႆးသေ ၽႅဝ်မႃးတီႈႁူဝ်မိူင်းယဝ်ႉ သိုပ်ႇၵႂႃႇထိုင်တႃႈသူပ်းတဵင်း တီႈၽင်ႇၼမ်ႉၶူင်းယဝ်ႉၼႆ ၵူၺ်းလူဝ်ႇမီးၶူဝ်ယုင်ႉလဵၵ်းလင်ၼိုင်ႈ ပုၼ်ႈတႃႇၶၢမ်ႈမႄႈၼမ်ႉ။ ၵွပ်ႈသဵၼ်ႈတၢင်းၵႃးႁၢႆးဝူၺ်း မႄႈႁွင်ႈသွၼ် ႁူဝ်မိူင်း တႃႈသူပ်းတဵင်းသေ တေသိုပ်ႇၽႅဝ်ၵႂႃႇလႆႈ ပွတ်းဝၼ်းတူၵ်းၼမ်ႉၶူင်း ငၢႆႈငၢႆႈယဝ်ႉလႄႈ ပေႃးထိုင်မႃးဝၼ်းၼိုင်ႈ တေပဵၼ်သဵၼ်ႈတၢင်းငိုၼ်းတၢင်းၶမ်း ပုၼ်ႈတႃႇမိူင်းတႆးယူႇၼၼ်ႉယဝ်ႉ။ ဝၢႆးသေၼၼ်ႉ ႁဝ်းၶႃႈသွင်ၵေႃႉ ပဵၼ်ဢုပ်ႇဢူဝ်းၵၼ် လွင်ႈယႃႈမဝ်းၵမ် ပုၼ်ႈတႃႇၵႄႈလိတ်ႈလႆႈ ပၼ်ႁႃယႃႈမဝ်းၵမ် ၼႂ်းမိူင်းတႆးၼၼ်ႉ လႆႈၶတ်းၸႂ်မႃး မိူဝ်ႈပၼ်ယိပ်းၵွင်ႈၵၢင်ႇ လၢၵ်ႈၼၢၵ်ႈ လုၵ်ႉၽိုၼ်ႉတႆး ၵူႈပၢၼ်ပၢၼ်ယဝ်ႉ။ မိူဝ်ႈပီ 1973 မိူဝ်ႈပၢၼ်ႁူဝ်ပဝ်ႈ ၵႃႇၵွႆႇယေး ၵူဝ်းၵၢင်ႉ လေႃႇၶျိင်းႁၢၼ်ႇ မႃးႁူမ်ႈႁွမ်းတင်း SSA ယဝ်ႉ SSA သမ်ႉႁုပ်ႈဢဝ်ယႃႈၽိၼ်ႇ ဢၼ်ဢွၵ်ႇၼႂ်းမိူင်းတႆးတင်းသဵင်ႈ မႃးႁူမ်ႈၵၼ် ဢဝ်တင်း DEA ဢမေႇရိၵၢၼ်ႇ ႁဵတ်းပဵၼ်သၢၵ်ႈသေႇမၼ်းသေ ယိုၼ်ႈၵႂၢမ်းၸူးမိူင်းဝၼ်းတူၵ်းၶဝ် တႃႇတေၵႄႈၶႆပၼ်ႁႃယႃႈမဝ်းၵမ် တႃႇတေၵႄႈၶႆပၼ်ႁႃယႃႈၽိၼ်ႇၽိူၵ်ႇ ၸိူဝ်းၼၼ်ႉယဝ်ႉ။ ယဝ်ႉၵေႃႈ မိူဝ်ႈပီ 1975 ၼၼ်ႉ သိုၵ်းတႆး SSA တင်း SUA ႁူမ်ႈႁွမ်းၵၼ်သေ ယိုၼ်ႈၵႂၢမ်းၸူး တႃႇၵႄႈၶႆပၼ်ႁႃယႃႈၽိၼ်ႇ ဢၼ်ဢွၵ်ႇၼႂ်းမိူင်းတႆးၵူႈပီ တင်းသဵင်ႈၼၼ်ႉၵွၼ်ႇယဝ်ႉ။ မိူဝ်ႈပီ 1977 ၼၼ်ႉၵေႃႈ တပ်ႉသိုၵ်း SUA ဢၼ်ၸဝ်ႈၶုၼ်သႃႇဢွၼ်ႁူဝ်ၼၼ်ႉ လုၵ်ႉတီႈၽူႈတႅၼ်းၽွင်းထၢၼ်ႈၼိူဝ် လႅတ်ႉသတႃႇ ဝုတ်ႉသေ သူင်ႇထိုင်ၸူးလူင်ပွင်ၸိုင်ႈမိူင်းဢမေႇရိၵၢၼ်ႇ ၽႅၼ်ၵၢၼ် 6 ပီ တႃႇၽဵဝ်ႈမူၺ်ႉယႃႈၽိၼ်ႇထႅင်ႈၵွၼ်ႇယဝ်ႉ။ ၵူၺ်းၼႃႇ ၽႅၼ်ၵၢၼ်ၸိူဝ်းၼၼ်ႉ လႆႈထုၵ်ႇတၢင်းထဵင်ပႅတ်ႈတင်းသဵင်ႈယဝ်ႉ။ လႆႈႁၼ်လူင်ပွင်ၸိုင်ႈမိူင်းၵေႃႈ တမ်းဝၢင်းၽႅၼ်ၵၢၼ် 15 ပီ 1999 တေႃႇ 2014 တႃႇႁႂ်ႈယႃႈမဝ်းၵမ်မူၺ်ႉႁၢႆပတ်းပိုၼ်ႉမိူင်းၼၼ်ႉ ဝၢႆးၼၼ်ႉ သိုပ်ႇမႄးၶွၵ်ႈထႅင်ႈ 5 ပီ 2014 တေႃႇ 2019 သေ သိုပ်ႇၶတ်းၸႂ်ႁဵတ်းသၢင်ႈၼႃႈၵၢၼ် တႃႇႁႂ်ႈယႃႈမဝ်းၵမ်မူၺ်ႉႁၢႆၼၼ်ႉယူႇယဝ်ႉ။ ၽွင်းယၢမ်းမိူဝ်ႈလဵဝ်ၼႆႉ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS/SSA ဢၼ်လူင်းလၢႆးမိုဝ်းၶေႃႈတူၵ်းလူင်းၵိုတ်းယိုဝ်းတူဝ်ႈမိူင်း NCA ၼၼ်ႉၵေႃႈ မိူဝ်ႈၽႅဝ်ဝဵင်းၵဵင်းတုင် ပီ 2012 လိူၼ်မေႇ ၼႂ်းၶၢဝ်းတၢင်းလွင်ႈသၢင်ႈငမ်းယဵၼ် တီႈပၢင်ၵုမ်ငမ်းယဵၼ် ဢၼ်ႁဵတ်းသၢင်ႈတီႈငဝ်ႈၸိုင်ႈသိုၵ်း တိူင်းသၢမ်ၸဵင်ႇ RCSS/SSA မွၵ်ႇလၢတ်ႈၵႂႃႇ တႃႇတေႁူမ်ႈႁွမ်းတင်းလူင်ပွင်ၸိုင်ႈသေ ႁဵတ်းသၢင်ႈၵႂႃႇ ၽႅၼ်ၵၢၼ်တႃႇႁႂ်ႈယႃႈမဝ်းၵမ်မူၺ်ႉႁၢႆယူႇယဝ်ႉ။ လွင်ႈၸိူဝ်းၼႆႉ ႁဝ်းၶႃႈသွင်ၵေႃႉ လႆႈဢုပ်ႇဢူဝ်းၵၼ်ၵႂႃႇ။ ၸဝ်ႈလုင်းလူင်လၢတ်ႈၼႄ ၽႅၼ်ၵၢၼ်တႃႇႁႂ်ႈယႃႈမဝ်းၵမ်မူၺ်ႉႁၢႆၼႆႉ ပဵၼ်ဢၼ်လၢတ်ႈငၢႆႈသေ ႁဵတ်းယၢပ်ႇဝႆႉ။ လေႃႇသိင်းႁၢၼ်ႇတင်းၶုၼ်သႃႇ ဢၼ်လႆႈထုၵ်ႇႁွင်ႉဝႃႈ ၶုၼ်ႁေႃၶမ်းယႃႈၽိၼ်ႇၼၼ်ႉ သဵင်ႈၵၢမ်ႇၵႂႃႇယဝ်ႉၵေႃႈ ပၼ်ႁႃယႃႈမဝ်းၵမ် သိုပ်ႇမီးယူႇၸိူဝ်းၼႆႉ ဢဝ်တင်းတူဝ်ထူပ်းမၼ်းၸဝ်ႈ တႅၵ်ႈၼိူင်းၼႄသေ မွၵ်ႇလၢတ်ႈၼႄၵဝ်ၶႃႈၵႂႃႇယဝ်ႉ။ ဢၼ်ၸဝ်ႈၶိုၼ်းသႂ် မွၵ်ႇလၢတ်ႈၼႄၽူႈသိုဝ်ႇၶၢဝ်ႇၶဝ် လွင်ႈဢၼ်လူဝ်ႇလႆႈၵႄႈလိတ်ႈပၼ်ႁႃပၢႆးမိူင်းၼၼ်ႉ ဢွၼ်တၢင်းၼၼ်ႉၵေႃႈ ၵမ်ႉထႅမ်သေ မွၵ်ႇလၢတ်ႈၵႂႃႇယဝ်ႉ။ လွင်ႈတႆးယိပ်းၵွင်ႈၵၢင်ႇ လုၵ်ႉၽိုၼ်ႉလူင်ႁဝ်းၶႃႈၵေႃႈ လႆႈထုၵ်ႇဢဝ်ယႃႈမဝ်းၵမ်သေ တဵၵ်းႁူမ်ႇဝႆႉ ဢဝ်တၢင်းၽိတ်းပူဝ်ႉဝႆႉလႄႈ လႆႈတူၵ်းသုမ်းၵႂႃႇၼႆၵေႃႈ လၢတ်ႈၼႄယဝ်ႉ။ ၶုၼ်သႃႇၼႆႉ ဢဝ်ယႃႈၽိၼ်ႇတင်းႁီးရူဝ်းဢိၼ်း ႁဵတ်းပဵၼ်ၵွင်ႈၵၢင်ႇသေ ၶဵင်ႇတႃႉတေႃႇလူင်ပွင်ၸိုင်ႈသေဢမ်ႇၵႃး ၶဵင်ႇတႃႉပႃးတင်းလူင်ပွင်ၸိုင်ႈဢမေႇရိၵၢၼ်ႇ တင်းမိူင်းဝၼ်းတူၵ်းၶဝ် ၸိူဝ်းၼၼ်ႉၵွၼ်ႇယဝ်ႉ။ လွင်ႈဢၼ်လူင်ပွင်ၸိုင်ႈထႆးတင်းမၢၼ်ႈၶဝ် လႆႈငိုၼ်းၵမ်ႉထႅမ်တီႈမုၵ်ႉၸုမ်း DEA ဢမေႇရိၵၢၼ်ႇလႄႈ UNDCP သေ ႁဵတ်းသၢင်ႈလွင်ႈႁႂ်ႈယႃႈမဝ်းၵမ်မူၺ်ႉႁၢႆယူႇ တေႃႇထိုင်ဝၼ်းမိူဝ်ႈၼႆႉၼၼ်ႉၵေႃႈ ဢုပ်ႇဢူဝ်းၵၼ်ၵႂႃႇယူႇယဝ်ႉ။ ၸဝ်ႈလုင်းလူင် သိုပ်ႇလၢတ်ႈၼႄ ပိူင်လူင်ဢၼ်လမ်ႇလွင်ႈသုတ်းတႄႉ ႁႂ်ႈမီးလွင်ႈယုမ်ႇယမ်ၼိူဝ်ၵၼ် ၵေႃႉၼိုင်ႈတင်းၵေႃႉၼိုင်ႈ။ ၵူၼ်းမီးၸႂ်ယႂ်ႇၵႂၢင်ႈ ၸိူင်ႉၼင်ႇႁူဝ်ပဝ်ႈလူင် SSRC ၸဝ်ႈၵွၼ်းၸိူင်းၼၼ်ႉ ၼၼ်ႉမီး။ ၵွပ်ႈၸဝ်ႈၵွၼ်းၸိူင်း မီးၸႂ်ယႂ်ႇၵႂၢင်ႈလႄႈ သိုၵ်းတႆးႁဝ်းသၢမ်ၸုမ်း ၸင်ႇၽွမ်ႉႁူမ်ႈၵၼ်လႆႈသေ ၵိူတ်ႇဢွၵ်ႇမႃး တပ်ႉသိုၵ်းမိူင်းတႆး MTA ၸိူဝ်းၼႆႉ။ မိူဝ်ႈၽွတ်ႈတင်ႈ MTA ၼၼ်ႉ ၸဝ်ႈၵွၼ်းၸိူင်း လၢတ်ႈတီႈၸဝ်ႈၶုၼ်သႃႇဝႃႈ လွင်ႈၵၢၼ်သိုၵ်းၼႆႉ ဢၢပ်ႈဝႆႉပၼ်ၸဝ်ႈၼွင်ႉတင်းသဵင်ႈယဝ်ႉလူး၊ ႁဵတ်းၵႂႃႇၼင်ႇၵၢင်ၸႂ်ၸဝ်ႈၼွင်ႉမီးၼၼ်ႉလႄႈၼႆ။ ၸဝ်ႈၶုၼ်သႃႇ ၶိုၼ်းလၢတ်ႈတီႈၸဝ်ႈၵွၼ်းၸိူင်းဝႃႈ ၸဝ်ႈပီႈၶႂ်ႈႁဵတ်းသင် လၢတ်ႈပၼ်ဢၼ်ၶႂ်ႈႁဵတ်းၼၼ်ႉၶႃႈလႄႈ၊ တႃႇၸွႆႈထႅမ်ပၼ်ၼၼ်ႉ ၸဝ်ႈၼွင်ႉတူဝ်ႈတၢၼ်းဝႆႉတႃႇသေႇဢေႃႈ ၼႆ။ လွင်ႈၸိူဝ်းၼႆႉ ၶိုၼ်းလၢတ်ႈၼႄၵဝ်ၶႃႈယဝ်ႉ။ ၼႆႉပဵၼ်ဢၼ်ၼႄလွင်ႈၼပ်ႉယမ်ၵၼ် လွင်ႈယုမ်ႇယမ်ၵၼ် ၵေႃႉၼိုင်ႈတင်းၵေႃႉၼိုင်ႈလႄႈ ပဵၼ်ဢၼ်လီဢဝ်ယိူင်ႈၸွမ်းတႄႉတႄႉဝႃႈဝႃႈ ၼႆယဝ်ႉ။ မိူဝ်ႈပၼ် MTA ၼၼ်ႉ ၶုၼ်သႃႇပိုၼ်ၽၢဝ်ႇဝႃႈ မိူင်းတႆးပဵၼ်ၸိုင်ႈမိူင်းဢၼ်လွတ်ႈလႅဝ်းသဝ်းၶေႃၵႂႃႇ ၼႂ်းလိူၼ်တီႇသႅမ်ႇပႃႇ ပီ 1993။ လွင်ႈပိုၼ်ၽၢဝ်ႇၼႆႉ ပဵၼ်ဢၼ်တိုၼ်ႇသၼ်ႇတူင်ႉသၼ်ႇ တႃႇမိူင်းၶႄႇ ဢၼ်တိတ်းၸပ်းၸွမ်းၽႅၼ်ႇလိၼ်ၸိုင်ႈတႆးပွတ်းၸဵင်ႇၽင်ႇဝၼ်းဢွၵ်ႇ။ ၸိုင်ႈမိူင်းဢၼ်ၽႅၼ်ႇလိၼ်တိတ်းၸပ်းၵၼ်ယူႇၼၼ်ႉ လွင်ႈဝႃႈတႅၵ်ႇၽႄဢွၵ်ႇၽႅၼ်ႇလိၼ်ၸိုင်ႈမိူင်းမႂ်ႇထႅင်ႈ ဢၼ်ဝႃႈၼၼ်ႉ ပဵၼ်ဢၼ်မႆႈဢူၵ်းတူၵ်းၸႂ် တႃႇၵူၼ်းလူင်ၼႂ်းပႃႇတီႇၶွမ်ႇမိဝ်ႇၼိတ်ႉမိူင်းၶႄႇ တႃႇၸၢဝ်းၶိူဝ်းတႆး ဢၼ်ယူႇၼႂ်းၸႄႈမိူင်းယူႇၼၢၼ်ႇ ၶဝ်လႆႈမႆႈၸႂ်ၸွမ်းၵၢၼ်ၽႄဢွၵ်ႇ တေလၢမ်းမႃးထိုင် ၼႂ်းၸၢဝ်းၶိူဝ်းတႆး ဢၼ်မီးယူႇတီႈၸႄႈမိူင်းယူႇၼၢၼ်ႇ ၼႂ်းမိူင်းၶႄႇၼၼ်ႉယဝ်ႉ။ ဝၢႆးသေၼၼ်ႉ ၵၢၼ်မိူင်းဢမ်ႇသိုပ်ႇၶိုၼ်ႈၼႃႈလႆႈထႅင်ႈလႄႈ လွင်ႈၽွမ်ႉႁူမ်ႈၼႂ်းတပ်ႉသိုၵ်းၵေႃႈ လူႉပင်းၵႂႃႇယဝ်ႉ။ လွင်ႈၵူၼ်းသိုၵ်းၼင်ႇၵၼ် ဢမ်ႇယုမ်ႇၼိူဝ်ၵၼ် လွင်ႈတႅၵ်ႇၽႄဢွၵ်ႇ လွင်ႈဢဝ်ၵၼ်တၢႆၸိူဝ်းၼၼ်ႉၵေႃႈ ၵိူတ်ႇပဵၼ်မႃးယဝ်ႉ။ ထႅင်ႈလွင်ႈၼိုင်ႈ ဢမ်ႇလႆႈလွင်ႈၵမ်ႉထႅမ်ၵူၼ်းဢွၼ်ႇပႃႈတႂ်ႈသေဢမ်ႇၵႃး ၸွမ်းၼင်ႇလွင်ႈတဵၵ်းႁိပ်ႇမႃးၵူႈၽၢႆႇၽၢႆႇလႄႈ လိုၼ်းသုတ်းမႃး ၶုၼ်သႃႇၸင်ႇလွမ်လွမ်ငူႉငီႉၵၼ်တင်းလူင်ပွင်ၸိုင်ႈသေ တႅပ်းတတ်းတႃႇဝၢင်းၵွင်ႈၵၢင်ႇယဝ်ႉ။ မိူဝ်ႈၽွင်းၼၼ်ႉ မီးဝႆႉလုၵ်ႈႁဵၼ်းၸၼ်ႉၸွမ်တင်းၼမ် ဢၼ်ဢွၼ်ႁူဝ်ႁဵတ်းႁူင်းငၢၼ်းၵွင်ႈၵၢင်ႇ တီႈႁူၺ်ႈၶၼ်မူၼ်ႇၼၼ်ႉ။ ႁူင်းငၢၼ်းၵွင်ႈၵၢင်ႇၼႆႉ ဢမ်ႇဢဝ်တၢင်းၸွႆႈထႅမ်ၵူၼ်းၼွၵ်ႈမိူင်းသေ ႁဵတ်းဢွၵ်ႇမေႃႇထႃႇ ပဵၼ်ၵူႈသႅၼ်းသႅၼ်း တင်းမၢၵ်ႇၵွင်ႈလူင် ၸိူဝ်းလဵၵ်ႉၸိူဝ်းယႂ်ႇ ၵွင်ႈယိုဝ်းလွင်ႇၶျႃႇတၢင်ႇႁူဝ်မႃႇ မၢၵ်ႇမႅင်းဢၼ်ၸၢၼ်ဢဝ် မၢၵ်ႇပွမ်းတင်းမၢၵ်ႇပျုင်းၸေးမဵဝ်းသေဢမ်ႇၵႃး ပဵၼ်တီႈဢၼ်ဝႆႉယၢမ်း TNT ၵူႈမဵဝ်းမဵဝ်း ၼမ်ႉၼၵ်းဢၼ်တၢၼ်ႇမၼ်းတင်းၼမ်ၼၼ်ႉယဝ်ႉ။ သမ်ႉလႆႈၶၢဝ်ႇဝႃႈ ၽူႈမီးၸၼ်ႉ လုၵ်ႈႁဵၼ်းၸၼ်ႉၸွမ်ၸိူဝ်းၼၼ်ႉ တေသိမ်းဢဝ်ႁူင်းငၢၼ်းၵွင်ႈၵၢင်ႇသေ သိုပ်ႇၵႂႃႇသိမ်းဢဝ် ငဝ်ႈၸိုင်ႈလုမ်းသိုၵ်းၸဝ်ႈၾရင်ႇထႅင်ႈၼႆယဝ်ႉ။ လွင်ႈၼႆႉပဵၼ်ဢၼ်မီးၽေးၶဵၼ်လူင်တႄႉတႄႉဝႃႈဝႃႈလႄႈ ၽူႈမီးပုၼ်ႈၽွၼ်းၶဝ် ပဵၼ်ဢၼ်မႆႈၸႂ်ၼႃႇသေ ဝႆႉလွင်ႈႁူမ်ႇလူမ်ႈၼၵ်းၼၵ်းၼႃၼႃယဝ်ႉ ဝႆႉသတိသေ ပႂ်ႉတူၺ်းၵႂႃႇယဝ်ႉ။ တႃႇႁႂ်ႈပေႃးဝႄႈလွတ်ႈလႆႈလွင်ႈၶိုၼ်းတိုၵ်းယိုဝ်းၵၼ်ၼၼ်ႉ ၸဝ်ႈၼေႃႈမိူင်းၶွၼ်းၵေႃႈ ပူင်ဢွၵ်ႇၶေႃႈပူင် ယႃႇႁႂ်ႈလုၵ်ႈႁဵၼ်းၽူႈမီးၸၼ်ႉ တီႈႁူင်းသွၼ်ၽူႈမီးၸၼ်ႉ မိူင်းမႂ်ႇၼၼ်ႉ ဢွၵ်ႇတၢင်းၼွၵ်ႈသေ လႆႈၵုမ်းထိင်းၶဝ်ဝႆႉယဝ်ႉ။ ၵွပ်ႈပိူဝ်ႈႁဵတ်းလႆႈၸိူင်ႉၼႆလႄႈ လုၵ်ႈႁဵၼ်းၽူႈမီးၸၼ်ႉ ၸိူဝ်းဢၼ်မီးၼမ်ႉၵတ်ႉ ၸိူဝ်းဢၼ်မီးၼမ်ႉၸႂ် ႁၵ်ႉၶိူဝ်းၶဝ်တင်းၼမ် လႆႈလွတ်ႈၽေးၶဵၼ်တၢင်းတၢႆၵႂႃႇယဝ်ႉ။ မိူဝ်ႈၽွင်းလၵ်ႉလွမ်ဢုပ်ႇဢူဝ်းၵၼ်တင်းလူင်ပွင်ၸိုင်ႈၼၼ်ႉ တႃႇႁႂ်ႈလူင်ပွင်ၸိုင်ႈ ပေႃးယုမ်ႇယမ်လွင်ႈဝႃႈ MTA တေဢဝ်တင်းၵွင်ႈၵၢင်ႇသေ လႅၵ်ႈဢဝ်ၵတ်းယဵၼ်ၼၼ်ႉ ၸဝ်ႈၶုၼ်သႃႇ ဢဝ်တင်း ဢဝ်မၼ်းၸဝ်ႈၶုၼ်သႅင် ႁဵတ်းပဵၼ်ၼင်ႇၽူႈၶၢမ်ႇၸၢၵ်ႈသေ ပွႆႇၵႂႃႇဝဵင်းတႃႈၵုင်ႈ လိုၼ်းသုတ်းယဝ်ႉ။ ၸဝ်ႈၶုၼ်သႅင်ၵေႃႈ ၸွမ်းၼင်ႇပဵၼ်ၵူၼ်းသိုၵ်းၵေႃႉၼိုင်ႈသေ ႁပ်ႉဢဝ်ၶေႃႈပူင်ယဝ်ႉ လၵ်ႉဢွၵ်ႇၵႂႃႇတီႈႁူဝ်မိူင်းၼၼ်ႉယဝ်ႉ။ တင်းလုၵ်ႈၼွင်ႉၸိူဝ်းယုမ်ႇၸႂ်သေ ၶီႇတင်းမႃႉ ၵႂႃႇၸွမ်းတၢင်းထိူၼ်ႇယဝ်ႉ ၶၢမ်ႈၼမ်ႉၶူင်း။ မိူဝ်ႈၽွင်းၽႅဝ်ၵႂႃႇတၢင်းဝၼ်းတူၵ်းၶူင်းၼၼ်ႉ တႅပ်းတတ်းတႃႇပွႆႇၽႃႈပႅတ်ႈ ဢေႃးၸႃႇဢႃႇၼႃႇ ၵုင်ႇသိၵ်ႉၶႃႇ တင်းၸူဝ်ႈပၢၼ် ဢၼ်ၸဝ်ႈၵဝ်ႇလႆႈယူႇသဝ်းမႃး ၸိူဝ်းၼၼ်ႉယဝ်ႉ။ ႁဵတ်းၼၼ်သေ ၽိုၼ်လိၵ်ႈၽိုၼ်လၢႆး ၶႅပ်းဝီႇတီႇဢူဝ်ႇ ၶႅပ်းႁၢင်ႈ ဢၼ်တၢင်ႇလင်မႃႉသွင်လင်မႃး ၸိူဝ်းၼၼ်ႉတင်းသဵင်ႈၵေႃႈ ဢဝ်ၾႆးၸုတ်ႇပႅတ်ႈသဵင်ႈသဵင်ႈသေ သိုပ်ႇဢွၵ်ႇၶၢဝ်းတၢင်းၵႂႃႇတီႈတႃႈၵုင်ႈယဝ်ႉ။ ၸွမ်းၼင်ႇဢမ်ႇလႆႈယူႇသဝ်းတီႈသိူဝ်းၸႂ် တေလႆႈယူႇတီႈဢၼ်သင်ႇထုၵ်ႇၼၼ်ႉ ၸင်ႇတႅပ်းတတ်းတႃႇယူႇသဝ်းၵႂႃႇတီႈတႃႈၵုင်ႈ တႂ်ႈႁူမ်ႈငဝ်းလူင်ပွင်ၸိုင်ႈၼၼ်ႉယဝ်ႉ။ ႁဵတ်းၼႆသေ ၼႄလႆႈလွင်ႈယုမ်ႇယမ်တမ်းၸႂ်လႆႈတီႈလူင်ပွင်ၸိုင်ႈလႄႈ တႄႇမိူဝ်ႈပီ 1996 လိူၼ်ၸၼ်ႇၼဝႃႇရီႇမႂ်ႇၼၼ်ႉသေ တီႈၼႃႈသိုၵ်း MTA ၵူႈတီႈတီႈၼၼ်ႉ ဢဝ်တင်းၵွင်ႈၵၢင်ႇသေ လႅၵ်ႈဢဝ်လွင်ႈငမ်းယဵၼ်ယဝ်ႉ။ ႁဵတ်းၸိူင်ႉၼၼ်သေ သဵင်ၵွင်ႈဢမ်ႇလႆႈတႅၵ်ႇ လိူတ်ႈဢမ်ႇလႆႈဢွၵ်ႇ ဢမ်ႇမီးပၼ်ႁႃသင်သေ ႁူမ်ႈမိုဝ်းၵၼ်တင်းၸိူဝ်းမီးပုၼ်ႈၽွၼ်း ၽၢႆႇလူင်ပွင်ၸိုင်ႈၶဝ် မုၵ်ႉၸုမ်းၸွပ်ႇၶၢဝ်ႇသိုၵ်းၶဝ်သေ တပ်ႉသိုၵ်း MTA ဢဝ်ၵွင်ႈၵၢင်ႇလႅၵ်ႈဢဝ်လွင်ႈငမ်းယဵၼ်ၵႂႃႇယဝ်ႉ။ ၵွပ်ႈပိူဝ်ႈတပ်ႉသိုၵ်း MTA ႁဵတ်းၸိူင်ႉၼႆၵႂႃႇလႄႈ ၽူႈႁၵ်ႉၸိူဝ်ႉၶိူဝ်းတႆးႁဝ်းၶဝ် ယိၼ်းပဵၼ်ၸဵပ်းၸႂ်ၸဵပ်းၶေႃးတႄႉတႄႉဝႃႈဝႃႈယဝ်ႉ။ ဢွၼ်ၵၼ်တူၵ်းၸႂ်တိုၼ်ႇဢၢမ်းၵႂႃႇယဝ်ႉ။ တပ်ႉသိုၵ်းၶိူင်ႇၶမ်ႉလူင် ၸိူင်ႉၼင်ႇ MTA ဢၼ်ဢဝ်တင်းၽူႈမီးပိင်ႇၺႃႇၶဝ် ၽူႈၵွၼ်းတပ်ႉ ၽူႈဢွၼ်ႁူဝ် ၸိူဝ်းမီးၼမ်ႉၵတ်ႉၶဝ်သေ ၽွတ်ႈတင်ႈမႃးၼၼ်ႉ ၵွပ်ႈပိူဝ်ႈၽူႈႁၵ်ႉၸိူဝ်ႉၶိူဝ်းတႆးႁဝ်းၶဝ် တၢင်းႁၼ်ဢမ်ႇမိူၼ်ၵၼ် ၼမ်ႉၸႂ်ၵႅပ်ႈတေႃႇၵၼ်သေ လွင်ႈၽွမ်ႉႁူမ်ႈၼႂ်းတပ်ႉသိုၵ်း ၵူၼ်ႇပင်းလူႉလႅဝ်ၵႂႃႇယဝ်ႉ။ လိုၼ်းသုတ်းမႃး တပ်ႉသိုၵ်း MTA ဢၼ်ၶုၼ်သႃႇဢွၼ်ႁူဝ် ဢၼ်မီးယူႇတီႈပွတ်းတွၼ်ႈမိူင်းတႆး ၵူႈတီႈတီႈၼၼ်ႉ လႆႈဢဝ်ၵွင်ႈၵၢင်ႇသေ လႅၵ်ႈဢဝ်လွင်ႈၵတ်းယဵၼ်ယဝ်ႉ။ ၵွပ်ႈပိူဝ်ႈတပ်ႉသိုၵ်း MTA ၸိူဝ်းမီးတီႈသၼ်လွႆလၢင်းတင်းသဵင်ႈၼၼ်ႉ ဝၢင်းၵွင်ႈၵႂႃႇယဝ်ႉလႄႈ တပ်ႉသိုၵ်းဝႃႉ UWSA ပွတ်းၸၢၼ်းၶဝ် ဢမ်ႇမီးၸုမ်းဢၼ်ၶေႉၶဵင်ႇၶဝ်လႆႈလႄႈ ဢဵၼ်ႁႅင်းယႂ်ႇမႃး ပွၵ်ႈၵမ်းလွႆးလွႆးယဝ်ႉ။ မိူဝ်ႈဝၼ်းထီႉ 18 8 လိူၼ် 2011 ၼၼ်ႉ ၸွမ်ၸိုင်ႈ ဢူးတဵင်းၸဵင်ႇ လၢတ်ႈဝႃႈ ႁႂ်ႈဢဝ်တင်းလွၵ်းလၢႆးပၢႆးမိူင်းသေ ၵႄႈလိတ်ႈၵၢၼ်မိူင်းၼႆသေ ပိုတ်ႇၽုၺ်ႇၽၵ်းတူလွင်ႈၵတ်းယဵၼ်သေ ယိုၼ်ႈၵႂၢမ်းလွင်ႈၵတ်းယဵၼ်ၸူး မုၵ်ႉၸုမ်းယိပ်းၵွင်ႈၵၢင်ႇၶဝ်ယဝ်ႉ။ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS/SSA ဢၼ်ၼမ်ဝၢင်းၵွင်ႈၵၢင်ႇၸွမ်း တပ်ႉသိုၵ်းမိူင်းတႆး MTA သေ သိုပ်ႇၸုၵ်းမၼ်ႈ ဢဵၼ်ႁႅင်းယႂ်ႇထူၼ်ႈမႃးၼၼ်ႉၵေႃႈ ၶဝ်ႈမႃးၼႂ်းသဵၼ်ႈတၢင်းလွင်ႈၵတ်းယဵၼ် လူင်ပွင်ၸိုင်ႈယဝ်ႉ။ RCSS/SSA ၼႆႉၵေႃႈ လူင်းလၢႆးမိုဝ်းလွင်ႈငမ်းယဵၼ် သၢင်ႈၸိုင်ႈမိူင်းႁူမ်ႈတုမ်သေ ၽႅဝ်မႃးထိုင်ၼႂ်းၸုမ်း 10 ၸုမ်း ဢၼ်လူင်းလၢႆးမိုဝ်း ၶေႃႈတူၵ်းလူင်းၵိုတ်းတိုၵ်းတူဝ်ႈမိူင်း NCA ၼၼ်ႉယဝ်ႉ။ မိူဝ်ႈဝၼ်းထီႉ 21 1 လိူၼ် 2012 ၼၼ်ႉ ၸွမ်းၼင်ႇၶၢဝ်းတၢင်းလွင်ႈငမ်းယဵၼ်သေ ၸဝ်ႈပွင်ၶိူဝ်း RCSS/SSA လႄႈ ၸုမ်းမၼ်း ၽႅဝ်မႃးတီႈဝဵင်းတႃႈၵုင်ႈ တႃႇႁူပ်ႉထူပ်းတင်း မုၵ်ႉၸုမ်းပၢႆးမိူင်းၸိူဝ်ႉၶိူဝ်းတႆး မုၵ်ႉၸုမ်းတူင်ႇဝူင်းၵူၼ်းၸိူဝ်ႉၶိူဝ်းတႆးၼၼ်ႉ ၵဝ်ၶႃႈလႄႈတင်းတႆးၵေႃႉ ႁူမ်ႈလဵၵ်ႉႁူမ်ႈယႂ်ႇၵဝ်ၶႃႈ ၸၢႆးၵႅဝ်ႈတိပ်ႉ လႆႈၶပ်ႉၶိုင်ပၼ် ႁဵတ်းပၼ်ပၢင်ႁူပ်ႉထူပ်း တီႈႁူင်းႁႅမ်း ပရႃႇတၢႆႉ မိူဝ်ႈလဵဝ်ႁွင်ႉဝႃႈ သူၺ်ႇလဵၵ်ႉ ပျႃႇႁေႃႇတႄႇ ဢၼ်မီးတီႈသဵၼ်ႈတၢင်း ၵူဝ်ႉမိၼ်း ၵူဝ်ႉၶျိၼ်း တီႈတႃႈၵုင်ႈၼၼ်ႉ။ ပႃးတင်း RCSS/SSA သေ ၵူၼ်းမႃးၶဝ်ႈႁူမ်ႈမီး 50 ၵေႃႉ။ တႃႇႁႂ်ႈမႃးၶဝ်ႈႁူမ်ႈႁူပ်ႉထူပ်းၵၼ်ၼၼ်ႉ မွၵ်ႇဝႆႉသေတႃႉၵေႃႈ ၵမ်ႈၽွင်ႈဢမ်ႇႁတ်းမႃးၶိုၼ်ႈ တိုၵ်ႉမီးၸႂ်ၵူဝ်ယူႇ။ RCSS/SSA ၼႆႉ ႁူမ်ႈဝႃႈမႃးဢုပ်ႇလွင်ႈငမ်းယဵၼ် တင်းလူင်ပွင်ၸိုင်ႈယူႇသေတႃႉၵေႃႈ ၾိင်ႈမိူင်းလွင်ႈၵပ်းသိုပ်ႇတင်းမုၵ်ႉၸုမ်းၽိတ်းၾိင်ႈ တွၼ်ႈ 17 ၶႅၼ်ႈၼိုင်ႈၼၼ်ႉ ပႆႇယႃႉပႅတ်ႈ။ ၸုမ်းႁူမ်ႇလူမ်ႈၵၢၼ်သိုၵ်း သရၽၵေႃႈ ပႃးမႃးၸွမ်းၶဝ်ၵွၼ်ႇယဝ်ႉ။ မိူဝ်ႈ 2013 ၼီႈ လိူၼ်ဢေႃးၵတ်ႉ 9 ဝၼ်းတေႃႇ 23 ဝၼ်းၼၼ်ႉ RCSS/SSA ဢၼ်ၸဝ်ႈယွတ်ႈသိုၵ်းဢွၼ်ႁူဝ်ၼၼ်ႉ ပုၼ်ႈတႃႇႁူပ်ႉထူပ်းတင်းၸွမ်ၸိုင်ႈ ဢူးတဵင်းၸိင်ႇ ၼႂ်းၸူဝ်ႈၶၢဝ်းတၢင်းလွင်ႈငမ်းယဵၼ်ၼၼ်ႉသေ ၽႅဝ်မႃးတီႈၼေႇပျီႇတေႃႇယဝ်ႉ။ တီႈၼေႇပျီႇတေႃႇၼၼ်ႉ ဢုပ်ႇဢူဝ်းၵၼ်တင်းၸွမ်ၸိုင်ႈ ဢူးတဵင်းၸိင်ႇ လႄႈ ၶုၼ်ၽွင်းလူင် ၽၢႆႇလူင်ပွင်ၸိုင်ႈၶဝ်။ မိူဝ်ႈၼၼ်ႉ ႁၢင်ႈၸဝ်ႈယွတ်ႈသိုၵ်း ဢဝ်တင်းႁုၼ်ႇႁၢင်ႈၽြႃးပဵၼ်ၸဝ်ႈ တွၼ်ႈပၼ်ၸွမ်ၸိုင်ႈ ဢူးတဵင်းၸိင်ႇ ၼုင်ႈပၼ်သိူဝ်ႈထႅၵ်ႇပုမ်တႆးၸိူဝ်းၼၼ်ႉ ဢဝ်ဝႆႉတီႈၶဝ်ႇၼႃႈသိူဝ်ႈ လိၵ်ႈၽိုၼ်ၶဝ်ႇၶဝ် ၸႃႇၼႄႇၶဝ်ယူႇယဝ်ႉ။ မိူဝ်ႈ RCSS/SSA ၽႅဝ်မႃးတီႈတႃႈၵုင်ႈၼၼ်ႉ ႁဵတ်းပၢင်ႁူပ်ႉထူပ်းတင်း မုၵ်ႉၸုမ်းၸဝ်ႈၵၢၼ်မၢၵ်ႈမီးတႆး ၸိူဝ်းမီးတီႈတႃႈၵုင်ႈ တီႈႁူင်းႁႅမ်းယၢၼ်ႇၵုင်ႇ ဢၼ်မီးတီႈတၢင်းသုမ်ပႅၼ်လၵ်း ၼိူဝ်သဵၼ်ႈတၢင်းပေႇ မိူဝ်ႈဝၼ်းထီႉ 14၊ 6 လိူၼ် 2013 ဝၢႆးဝၼ်း 3 မူင်းၼၼ်ႉယဝ်ႉ။ ၸဝ်ႈၼႃႈတီႈၵၢၼ်မၢၵ်ႈမီးဢွၼ်ႇတႆး ၸိူဝ်းယူႇတီႈတႃႈၵုင်ႈ မွၵ်ႈ 15 ၵေႃႉ မႃးၶဝ်ႈႁူမ်ႈ။ ၼႂ်းၸိူဝ်းဢၼ်မႃးထူပ်း RCSS/SSA ဢၼ်ၸဝ်ႈယွတ်ႈသိုၵ်းဢွၼ်ႁူဝ်ၼၼ်ႉ ၶိင်းဢွင်ႇၸီး လႄႈ မေးမၼ်း ဢၼ်ပဵၼ်ၵူၼ်းၵဝ်ႇ ဢၼ်လႆႈႁဵတ်းၵၢၼ်ၸွမ်းၵၼ်မႃး ၸၢႆးၵႅဝ်ႈတိပ်ႉ တင်းၵဝ်ၶႃႈ ၶဝ်ႈပႃးဢုပ်ႇဢူဝ်းၵႂႃႇယဝ်ႉ။ ၸိူဝ်းၶဝ်ႈႁူမ်ႈမႃးၼၼ်ႉ ၸဝ်ႈယွတ်ႈသိုၵ်းႁွင်ႉဝႃႈ လဝ်းပၢၼ်း ပေႃႈလဵင်ႉတႆးၼႆ လၢတ်ႈၵႂႃႇဝႃႈ ၸၢႆလႅင်းလွင်ႈၵတ်းယဵၼ် တႄႇမုင်ႈဢွၵ်ႇမႃးယဝ်ႉသေ ၸိုင်ႈမိူင်းၵေႃႈ တေၵတ်းယဵၼ်ယဝ်ႉလႄႈ တင်းၶွမ်ႇပၼီႇႁူမ်ႈၵၼ် ၸွမ်းၼင်ႇပၵ်းပိူင်သေ ႁဵတ်းသၢင်ႈၼႃႈၵၢၼ်မၢၵ်ႈမီးတႃႉၼႆယဝ်ႉ။ ၸဝ်ႈယွတ်ႈသိုၵ်း တင်းယဝ်ႉယွၵ်ႇသေ လၢတ်ႈဝႃႈ ႁႂ်ႈလဝ်းပၢၼ်းတႆးဢွၼ်ႇႁဝ်း ၸိူဝ်းမႃးၶိုၼ်ႈၼၼ်ႉ သႂ်ႇငိုၼ်းမၼ်ႈ ၼိုင်ႈၵေႃႉလႂ် 1000 သႅၼ်ၼႆလႄႈ ပၢင်ႁူပ်ႉထူပ်းၵၼ်ၼၼ်ႉ လႆႈတိုၼ်ႇသၼ်ႇမူၼ်ႈသိူဝ်းၵႂႃႇယဝ်ႉ။ ဝၢႆးသေၼၼ်ႉ ၵူၼ်းၸိူဝ်းမႃးၶဝ်ႈႁူမ်ႈၶဝ် ဢုပ်ႇဢူဝ်းလၢတ်ႈၼႄၵႂႃႇ လွင်ႈၼႃႈၵၢၼ်မၢၵ်ႈမီး ၼင်ႇဢၼ်ၸဝ်ႈၵဝ်ႇမေႃႁဵတ်းသၢင်ႈၼၼ်ႉ ၸၢင်ႈႁဵတ်းသၢင်ႈလႆႈ ၼႃႈၵၢၼ်ၶုတ်းသႅင်ၶဵဝ်တင်းသဵင်ႈ ၼႃႈၵၢၼ်ၵေႃႇသၢင်ႈႁိူၼ်းယေး ၼႃႈၵၢၼ်ထွင်ႈထဵဝ်ႈဢွၵ်ႇတၢင်း တင်းၼႃႈၵၢၼ်တေႃႉသူင်ႇ ၼႃႈၵၢၼ်ၶၢႆတၢင်းၵိၼ် ၸိူဝ်းၼၼ်ႉလႄႈ ဢွၼ်ၵၼ်ဢုပ်ႇဢူဝ်းၵႂႃႇ တႅၵ်ႇတႅၵ်ႇလႅင်းလႅင်းယဝ်ႉ။ ၸဝ်ႈယွတ်ႈသိုၵ်း ဝႆႉၼၵ်းၼႃသေ ဢုပ်ႇလၢတ်ႈၵႂႃႇ တႃႇႁႂ်ႈဝူၼ်ႉတူၺ်းသေ ၶပ်ႉၶိုင်တူဝ်ႈတၼ်းဝႆႉထႃႈ ပုၼ်ႈတႃႇ AEC ဢၼ်တေၽႅဝ်မႃး ၼႂ်းၸူဝ်ႈၶၢဝ်းဢမ်ႇပေႃးႁိုင်ၼၼ်ႉ။ ပေႃးဝႃႈမိူင်းတႆးၵတ်းယဵၼ်မႃးၼႆ လွင်ႈတမ်းဝၢင်းပၼ်တီႈယူႇ လွင်ႈၼႃႈၵၢၼ်လဵင်ႉတွင်ႉ တင်းလွင်ႈတႃႇလႆႈၼႃႈၵၢၼ်ပုၼ်ႈတႃႇၵူၼ်းသိုၵ်းလႄႈ လုၵ်ႈမေးၶဝ်ၸိူဝ်းၼၼ်ႉ တေၶဝ်ႈမႃးၼၼ်ႉၵေႃႈ ဢုပ်ႇဢူဝ်းၵႂႃႇယဝ်ႉ။ ႁၼ်ဝႃႈ ၸၢႆလႅင်းငမ်းယဵၼ် တႄႇမုင်ႈဢွၵ်ႇမႃးယူႇသေတႃႉၵေႃႈ လွင်ႈမိူင်းတႆးတႄႉ တိုၵ်ႉဝုမ်ႇဝၢမ်းဝႆႉသေ ပႆႇၸႅင်ႈလႅင်းလီ။ ၵူၺ်းၼႃႇ ပုၼ်ႈတႃႇၶၢဝ်းတၢင်းၵႆ ယၢၼ်ႁဵင်လၵ်းၼၼ်ႉ ယၢင်ႈတိၼ်ဢွၼ်တၢင်းသုတ်း ပဵၼ်ဢၼ်လမ်ႇလွင်ႈသုတ်းသေပိူၼ်ႈ ဢမ်ႇၸႂ်ႈႁိုဝ်။